ၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶၢႆႇမၢၵ်ႇသူမ်ႈႁိုဝ်မၢၵ်ႇဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႇထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃးလီ ၸႂ်ၶီပေႃးသိူဝ်ႈ၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ တီႈၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တၢင်းလႅင်း တိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼမ်ႉၸႂ်သတ်ႉထႃႇ သီႇသၼႃႇ ၼိပ်ႉပၢၼ်ႇၵပ်းပိူဝ်ႈ မုၼ်ၵမ်ႇပႃႇရမီႇယႂ်ႇၶႃႈၼႃႇၼေႃႈ။ မၼ်းလႆႈၵေႃႇသူႇပၼ်ႁဝ်းမႃး ၸွမ်းမိူဝ်ႈဢလႃးတိ ၼင်ႇဝႃႈၵေႃႈၼၼ်ႉၼႃႇ။ ၵူၺ်းၼႃႇ ၸၢမ်ၵေႇပိၵႅၼ်ႇ ၶႂ်ႈထူပ်းမႃးၵၼ် မီးတီႈလႂ်သဝ်း သင်ဝႃႈမႄႈမေႃၸဝ်ႈတႃႇမႄႈ ဢဝ်ၼမ်ႉသႂ်ႇတဝ်ႈ ဢဝ်ၶဝ်ႈသႂ်ႇတၢၼ်း ၸွမ်းလႄႈႁႃပီႈသၢင်ႇတၢမ်ႇၶွင် ဢမ်ႇၸၢင်ႈလႆႈတင်ႈပႃႇတီႇၶဝ်ဝႃႈ မိူဝ်ႈၼႆႉၼႃႇ။ သင်ဝႃႈလႆႈၵႂႃႇလီယဝ်ႉၶႃႈ ၵေႃႈတူၺ်းတႄႉ ၶႂ်ႈၵႂႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၼၵ်ႉၶတ်ႉၵႃႇပၢတ်ႇၸုင်ႇၼီႉဝႃႈ ဢႅမ်ႇပီႇသၢင်ႇသီႇ ၵူႈပၢၼ်ၼႃႇၵူႈ ၽီလႆႈႁၼ်ၵူႈၽီ သူၸူးမႃး ၵူႈလႆႈႁၼ်ၵေႃႈ ၵူႈၸဝ်ႈ သမ်ႉႁၵ်ႉမီးမိတ်ႈတႃယႂ်ႇ ၸႂ်ႁၵ်ႉၵူႈလႄႈလေႃႇမီး ၵိုင်ႇတၢၼ်ႇတႄႉၼင်ႇဝႃႈ ပီႈၸၢႆးသၢင်ႇၵႃႇမႃႇ ၸင်ႇႁႂ်ႈသူမင်ႇၵလႃႇ ပဵၼ်ၸဝ်ႈသထေး မီးဢဝိၶျၢင်ႇ လေႃးၽၶဝ်သထေးၼႆႉ ယႂ်ႇၼႃႇ သူလူဝ်ႇမီးထႅင်ႈမဵဝ်းလႂ်လႃႇၼႆၼႃႇ။ ပႃးလွင်ႈႁူဝ်ၶႂ်ႈဝၢတ်ႈ ဢၢၼ်ႇဝႃႈမိူဝ်ႈၼႆႉၼႃႇ။ ၸင်ႇဝႃႈၼႆၵေႃႈ ၶႃႈၵေႃႈ ၵိုတ်းၵႂႃႇ ယွၼ်ႇသဵင်ႈဝႆႉၵႃႈၼႆႉ ပီႈသၢင်ႇၸၢမ်ႇ ပီႈၼၢင်းတီႈၼွင်ႉၶူဝ် တၢင်းၼႆႉၵေႇ ၼပ်ႉၼႂ်းၸႂ်လႄႈ ၼေႃႈ မိူင်းၵုၵ်ႉမိူင်းၸဝ်ႈ ဢမ်ႇၸဝ်ႈၵဝ်ႇႁွင်ႉ မိူင်းၵမ်ႇပၢင်ႇ ပဵၼ်ပၢၵ်ႇႁွင်ႉယွၼ်းၶိင်ႇၵၢင်ၼႂ် ၼေႃႈ မႄႈမေႃၸဝ်ႈၵွင်းၶႃႈ ၸင်ႇလႆႈၶွႆႈၶႄၼႄႁပ်ႉပေႃးတီႈ သင်ဝႃႈလၢတ်ႈၼမ် လၢတ်ႈၵႂႃႇၼမ်ၼႃႇၵေႃႈ ၵူလႆႈပဵၼ်ဢီး လၢတ်ႈၵႂႃႇၼမ်ၼႃႇၵေႃႈ ၵူလႆႈၵၢင်ၼႄၽိတ်းၶႃႈၼေႃႈ။ ပိူၼ်ႈတေဝႃႈၼေႃႈ မႄႈမေႃၸဝ်ႈၵွင်းၼႆႉ လဝ်ႈၼႅၼ်ႈၼႃႇၼႃႇ သႃႇလူလႄႈ ႁဝ်းၶႃႈမိူဝ်းႁွင်ႉမႃး တွၼ်ႈပွတ်းၼႆႉ ထိုင်ဝႃႈမႃး သမ်ႉပေႃးတၢၼ်ႇမၼ်း ဢဝ်ဝူမ်ႈၵွင်ႉဝႆႉ ၵူၼ်းၼႆႉယဝ်ႉၼႃႇ။ ၵိၼ်ၼမ်ႉၶွၼ်ႇႁႂ်ႈလွင်ႈၶႂႃ သီႇရိၵူၼ်းဢၼ်ထွႆ သဵင်ၵေႃႈပေႃးသၼ်ႇလွႆလွႆ ၵူမ်ႈတႄႉလုၵ်ႈမေးၶဝ်ၼႆႉယဝ်ႉၼႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ပၢႆပေႃး ပွင်ႇၸႅင်ႈလႅင်းၼႄပၼ် ၵူႈမိူဝ်ႈၵူႈဝၼ်း။ ဢူဝ်း တၢင်းၼႆႉ လႆႈႁူပ်ႉထူပ်းထိုၵ်ႈ တၢင်းယူႇလီမၢၵ်ႈမီးၶႃႈ၊ တၢင်းၼႆႉ လႆႈႁူပ်ႉထူပ်း ပေႃႈလဵင်ႉမႄႈလဵင်ႉလီၶႃႈ၊ တၢင်းၼႆႉ လႆႈႁူပ်ႉထူပ်း ၼႃႈၵၢၼ်လီၶႃႈ၊ တၢင်းၼႆႉ ႁဝ်းၶႃႈ ႁၵ်ႉၵၼ်ပႅင်းၵၼ်ၶႃႈ၊ ၽူဝ်လႄႈမေး မေးလႄႈၽူဝ် ပီႈလႄႈၼွင်ႉ ၼွင်ႉလႄႈပီႈ ယူႇဝၢၼ်ႈဝဵင်းလဵဝ်ၵၼ် မီးတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် ဢမ်ႇလႆႈငိတ်ႈ ဢမ်ႇလႆႈမၢပ်ႇ ဢမ်ႇလႆႈမႂ်ဢဝ် ၶွင်ၽႂ်ၶႃႈ။ ဢလူဝ်းလူဝ်း ၸူမ်းတႄႉတႄႉ ပၢႆပေႃး ၸိူဝ်းၸႃႉထွမ်ႇယိၼ်း ၵူႈမိူဝ်ႈၵူႈဝၼ်း ဝၼ်းလႂ်ဢမ်ႇလႆႈထွမ်ႇၼႄႇ။ ဢလူဝ်း ၵိၼ်ဝၢၼ်ၼွၼ်းလပ်း ပေႃႈၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၵွပ်ႈပိူဝ်ႈဝႃႈ ပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈၼၼ်ႉ မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇၼႂ်းမၢၵ်ႇႁူဝ်ၸႂ်တႃႉသေႇသေလႄႈ ၸဝ်ႈႁဝ်းၶႃႈ လႆႈၵေႃႇတင်ႈပူၵ်းတင်ႈဝႆႉပၼ်ႁဝ်းၶႃႈ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်း ယူႇၼႂ်းတၢင်းၵျၢင်ႉလီၵမ်လီသေလႄႈ ပႃႇရမီႇၸဝ်ႈႁဝ်းၶႃႈ ႁဝ်းၶႃႈၵေႃႈ ယွၼ်းၽိတ်ႈပၢင်းတိူင်ႇၵၢဝ်ႇ ႁႂ်ႈမႃးမုင်ႈငမ်းပၼ်ႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ၸဵမ်မၼ်းတႃႇၼပႃႇရမီႇ ႁႂ်ႈလႆႈၵိၼ်လႆႈတၢၼ်းလႆႈလူႇ ၼႂ်းပၢၼ်ၵူၼ်းယူႇတႃႇသေႇ တီႈတင်ႈၽွၼ်းလီဝႆႉ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸၢမ်းဢဝ်ၼေႃႈ။ တႃႇၼပႃႇရမီႇႁဝ်းၶႃႈ သီႇလပႃႇရမီႇ ထႅင်ႈ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျၢင်ႉၵမ်ၼပ်ႉယမ် ၵုမ်ႈၵွမ်ႈၼွမ်းဝႆႈ တိူင်ႇၵၢဝ်ႇ ၼႂ်းပၢၼ်ၵူၼ်းယဝ်ႉ တေပဵၼ်ပုၼ်ႈၽွၼ်းလီၶႃႈ။ တႃႇၼ ပွင်ႇဝႃႈ တၢင်းမၢၵ်ႈမီးလူး၊ သီႇလ တေႁႂ်ႈႁဝ်းလႆႈလီလႆႈၵျႃႉ ၼႂ်းပိၼ်ႇၸသီႇလႁႃႈပႃး ပီႈၼွင်ႉႁဝ်းၶႃႈၼေႃႈ။ ၵႃႇယ ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸတ်းၸၢင်ႇ တၢင်းလႅင်းပၢင်ႇ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ႁႂ်ႈႁဝ်းၶႃႈမူတ်းသႂ်ၶမ်ၼႂ် ယႃႇပေလႆႈတူၵ်းတၢင်းယၢပ်ႇၵိၼ်း ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်ႉၶမ်ႇမပႃႇရမီႇ ၵေႃႈႁႂ်ႈႁဝ်းၶႃႈႁူႉၸၵ်း မီးတၢင်းၽဵင်ႇပဵင်း တၢၼ်ႈတၢၼ်ႈယႃႈယႃႈ တႃႇႁဝ်းတေလႆႈယူႇၵိၼ်ၸွမ်းၵၼ်ၵႂႃႇ ၽူဝ်လႄႈမေး မေးလႄႈၽူဝ် ၼၼ်ႉလူး ၼဵၵ်ႉၶမ်ႇမ ပီႈၼွင်ႉႁဝ်းၶႃႈ။ ပိင်ႇၺႃႇပႃႇရမီႇ ပိင်ႇၺႃႇတၢင်းဝူၼ်ႉ ႁႂ်ႈမၼ်းသႂ် ယႃႇပေႁႂ်ႈမၼ်းလႆႈပဵၼ် ဢပိင်ႇၺႃႇ။ ဢပိင်ႇၺႃႇၼႆႉ ၸႂ်ႉတၢင်းႁူႉတၢင်းမေႃၼႆႉ ငိတ်ႈပိူၼ်ႈ ပေႉၵိၼ်ပိူၼ်ႈ ႁႅမ်ငႅၼ်းႁင်းပိူၼ်ႈ မၢပ်ႇမႂ်ႁင်းပိူၼ်ႈ ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈတႅၵ်ႇယၢႆႈတေႃႇၵၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ဢပိင်ႇၺႃႇ။ ၵူၺ်းၼႃႇဝႃႈ ပိင်ႇၺႃႇပႃႇရမီႇၼၼ်ႉ ႁဵတ်းႁႂ်ႈၵူၼ်းၼႆႉ လီသေဢွၼ်တွၼ်းသေၵဝ်ႇ၊ ပိူၼ်ႈႁၵ်ႉၵၼ်ပႅင်းၵၼ် ႁႂ်ႈပိူၼ်ႈလႆႈႁၵ်ႉၵၼ်ပႅင်းၵၼ် ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဢမ်ႇႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ်ပိူၼ်ႈ လႆႈလူႉလႆႈသုမ်း ၵွပ်ႈပိူဝ်ႈႁဝ်းၼၼ်ႉ ၵွပ်ႈပိူဝ်ႈပိူၼ်ႈၸႂ်ႉပိင်ႇၺႃႇ။ ပေႃးၸိူင်ႉၼင်ႇၼၼ် ႁႂ်ႈႁဝ်းၶႃႈ မၵ်းမၼ်ႈယူႇၼႂ်း ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ႁႂ်ႈမီးတၢင်းၶတ်းၸႂ်လူး။ ပၢၼ်ပဵၼ်ၵူၼ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈပေႃးၵိၼ်ၶဝ်ႈၼႂ် ပိူၼ်ႈပေႃးလႆႈဢဝ်ငိုၼ်းၶဝ်ႈၽၢၵ်ႇပၢၼ်ငိုၼ်းယဝ်ႉ ႁဝ်းတမ်းပႆႇလုၵ်ႉ ႁဝ်းတမ်းပႆႇဢွၵ်ႇႁွင်ႈလုၵ်ႉၼွၼ်း ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢမ်ႇမီးဝီႇရိယပႃႇရမီႇ ဢမ်ႇမီးတၢင်းၶတ်းၸႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ပွင်ႇၸႂ်လီယဝ်ႉ ဝီႇရိယပႃႇရမီႇ တၢင်းၶတ်းၸႂ် ဢူဝ်း ယူႇၼႂ်းလေႃးၵုတ်ႉတရ ၼိူဝ်ၵၢၼ်ၼိူဝ်ၵျွင်း 4 မူင်း 5 မူင်းယဝ်ႉၼႆၼႆႉ ပိူၼ်ႈလုၵ်ႉတွႆႇၸီးၸေႇ ၶဝ်ႈႁိင်တွႆႇႁွၵ်ႈ တႃႇတီႈတေ မျႃႉထွၵ်ႈမျွၵ်ႈၽွၼ်းလီ ၵုသူဝ်ႇပၼ်တၵႃႇ ၵဵဝ်ႇၸႃး ပႃးဢဝ်ၸဝ်ႈသင်ႇၶႃႇရႁၢၼ်း လုၵ်ႉၶိုၼ်ႈမႃးၵၢင်ၼႂ် ဝႆႈၽြႃး ၼင်ႈၵမ်ႇမထၢၼ်း ဢွၵ်ႇတုင်းသွမ်း ၵျွတ်ႇဢဝ်ၸဝ်ႈတၵႃႇ ၵူၼ်းဝၢၼ်ႈၵူၼ်းၼႃး ႁႂ်ႈလႆႈၵဵဝ်ႇၸႃး ပွင်ၵၢၼ်လီ ၵွင်မူးၵုသူဝ်ႇၼႆႉ ၵွပ်ႈပိူဝ်ႈမၵ်းမၼ်ႈ မၼ်ႈၵိုမ်းယူႇၼႂ်း ဝီႇရိယပႃႇရမီႇလူး။ ၶၼ်ႇတီႇပႃႇရမီႇ မီးတၢင်းယိူၼ်ႉၵၼ်ႈ ဢၼ်ၼႆႉ မၼ်းတေပိူင်ႈႁိူင်းၵိူင်းၵႂႃႇ ၼႂ်းပိၼ်ႇၸသီႇလႁႃႈပႃး၊ မၼ်းတေၽိတ်းပိူင်ႈႁိူင်းၵိူင်း လွင်ႈမၢႆမီႈဝၢၼ်ႈမိူင်း၊ မၼ်းတေပဵၼ်တၢင်းမိူၵ်ႈတၢင်းလိူင်း ပၼ်တၢင်းတုၵ်ႉၶ ယၢပ်ႇၵိၼ်း ၶွင်ၵူၼ်းတၢင်ႇၵေႃႉ။ ပိူၼ်ႈမီးၶၼ်ႇတီႇယိူၼ်ႉၵၼ်လႆႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉမီးၶၼ်ႇတီႇ မႃးၵႂႃႇၵိၼ်လဝ်ႈ ၵႂႃႇ ႁဝ်းတေၵႂႃႇၵမ်းလဵဝ် မႃးၵႂႃႇလႄႇသၢဝ် မီးလုၵ်ႈမီးမေးယူႇယဝ်ႉ ပိူၼ်ႈၸူဝ်ႈၵႂႃႇၵေႃႈၵႂႃႇ ၵွပ်ႈပိူဝ်ႈမီးၶၼ်ႇတီႇ ဢမ်ႇမီးတၢင်းယိူၼ်ႉၵၼ်လႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် မၵ်းမၼ်ႈယူႇၼႂ်းၶၼ်ႇတီႇပႃႇရမီႇ မီးတၢင်းယိူၼ်ႉၵၼ်လႆႈ ၵေႃႈတေပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ သဵတ်ႈၸႃႇပႃႇရမီႇ ၼမ်ႉၵႂၢမ်းဝႃႇၸႃႇ ဝူၼ်ႉၼင်ႇႁိုဝ်ႁဵတ်းၼင်ႇၼၼ် ဝူၼ်ႉၼင်ႇႁိုဝ်ႁဵတ်းၼင်ႇၼၼ် လၢတ်ႈၼင်ႇၼၼ် ဢလူဝ်းလူဝ်းလူဝ်း တၢင်းသဵတ်ႈၸႃႇတြႃး မၼ်းၵေႃႈပွင်ႇၸႅင်ႈလႅင်းလီၵႂႃႇၼႃႇ။ ဢထိထၢၼ်ႇပႃႇရမီႇ လွင်ႈဢထိထၢၼ်ႇ တီႈႁဝ်းတေသူးတွင်း တႃႇၸၢတ်ႈၼႆႉၸၢတ်ႈၼႃႈ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင် ႁဵတ်းဝႆႉထႃႈမိူဝ်းၼႃႈ တေလႆႈၸၢမ်းၸေႈၸိမ်ႇ။ လွင်ႈၶေႃႈဢထိထၢၼ်ႇ ဢမ်ႇၸႂ်ႈလႆႈဝႃႈ ဢထိထၢၼ်ႇ ပေႃးၵဝ်လႆႈမီးငိုၼ်းပဵၼ်လၢၼ်ႉ ၵဝ်တေႁဵတ်းႁႂ်ႈၵေႃႉၼၼ်ႉလႆႈလူႉလႆႈသုမ်း၊ ၵဝ်တေၵူတ်ႉဢဝ်ၽူဝ်မၼ်း၊ ၵဝ်တေၵူတ်ႉဢဝ်မေးမၼ်း ၸိူင်ႉၼင်ႇၼႆ ပိူၼ်ႈႁွင်ႉဝႃႈ ဢမ်ႇၸႂ်ႈဢထိထၢၼ်ႇပႃႇရမီႇ။ ဢထိထၢၼ်ႇပႃႇရမီႇ ဢထိထၢၼ်ႇ တႃႇႁဝ်းတေယူႇလီ တႃႇႁဝ်းတေမၢၵ်ႈမီး တႃႇႁဝ်းတေယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇႁိူၼ်းတေႃႇယေး တေႃႇပီႈတေႃႇၼွင်ႉ တေႃႇပီႈၸေး တေႃႇၸိူဝ်ႉတေႃႇၶိူဝ်း ၼၼ်ႉပိူၼ်ႈႁွင်ႉဝႃႈ ဢထိထၢၼ်ႇပႃႇရမီႇ တီႈမူတ်းတီႈသႂ်။ မဵတ်ႉတႃႇပႃႇရမီႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇယဝ်ႉ လႆႈမီးတဵမ်ထူၼ်ႈၸေႉၸုင်ႇယဝ်ႉၼႄႇ လူဝ်ႇမီးတၢင်းမဵတ်ႉတႃႇ တေႃႇလုၵ်ႈတေႃႇၽူဝ် တေႃႇလုၵ်ႈတေႃႇမေး တေႃႇၼႃႈႁိူၼ်းတႃယေး တေႃႇပီႈတေႃႇၼွင်ႉ ဢၼ်ၼႆႉလီၸွႆႈထႅမ်ၶဝ်ၼေႃႈ လုၵ်ႈဢွၼ်ႇၶဝ်တိုၵ်ႉလဵၵ်ႉယူႇၼေႃႈ ဢၼ်ၼႆႉပဵၼ်လၢၼ်ႁဝ်းၼေႃႈ လုၵ်ႈမေးပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼေႃႈ ၶဝ်တိုၵ်ႉတူၵ်းတၢင်းယၢပ်ႇတၢင်းၽၢၼ် ပိူၼ်ႈမီးလုၵ်ႈၵမ်းၵေႃႉ မၼ်းႁႆႈဢွၵ်ႇမႃးပဵၼ်ၵမ်းသွင်ၵေႃႉ လႆႈမီးလုၵ်ႈၽႃႇၽေဝႃႈ လုၵ်ႈမီးၽႃႇၽေပဵၼ်သၢမ်ပဵၼ်သီႇဝႃႈ ၶဝ်ၵူဝ်ၶဝ်လဵင်ႉဢမ်ႇလႆႈ ႁဝ်းမၢၵ်ႈမီးလီပဵၼ် လိူဝ်ၵိၼ်လိူဝ်ၸႂ်ႉ ပေႃးၵိၼ်ပေႃးၸႂ်ႉ မီးမဵတ်ႉတႃႇၸွႆႈထႅမ်ပၼ်ၶဝ် ၵေႃႈပဵၼ်ပုၼ်ႈၽွၼ်းလီ ပိူၼ်ႈႁွင်ႉဝႃႈ မဵတ်ႉတႃႇပႃႇရမီႇ။ ဢုပဵၵ်ႉၶႃႇပႃႇရမီႇ ၵႂႃႇတူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ဢဝ်ၵႂႃႇၺႃးၵူၼ်းမိူၵ်ႈၵူၼ်းလိူင်ႇဝႃႈ ၵူၼ်းတိုဝ်ႉၵူၼ်းတၼ်ဝႃႈ လၢတ်ႈၼင်ႇႁိုဝ်မၼ်းပွင်ႇၸႂ်ဝႃႈ ၸႃႉၸိူဝ်းၼႆႉ ႁဝ်းၵေႃႈတၢၼ်ႇလီ တဵတ်ႈတဵတ်ႈယဵၼ်ယဵၼ်ဝႆႉ ဢမ်ႇလူဝ်ႇႁူႉၵတ်း ဢမ်ႇလူဝ်ႇႁူႉမႆႈ ၸွမ်းၼင်ႇတီႈႁဝ်းလႆႈထူပ်းလႆႈႁၼ် ၼင်ႇႁူႁဝ်းလႆႈယိၼ်း ၼင်ႇတႃႁဝ်းလႆႈႁၼ် ၼၼ်ႉပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇပႃႇရမီႇ။ ၼင်ႇႁိုဝ်ႁဝ်းၶႃႈတေပိၵ်ႉသဵၼ်ႈတၢင်း တႃႇတီႈတေလႆႈမိူၵ်ႈလႆႈလိူင်ႇ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈႁိူင်းၵိူင်း ၼႂ်းတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး တီႈမၼ်းယၢမ်ႈယူႇၼႂ်းမၵ်ႉႁူဝ်ၸႂ်ႁဝ်း ဢမ်ႇႁိူင်းၵိူင်းၵႂႃႇ ဢမ်ႇၶႂ်ႈႁႅမ် ဢမ်ႇၶႂ်ႈငႅၼ်း ဢမ်ႇၶႂ်ႈပေႉၵိၼ် ၵေႃႉတီႈႁဝ်းလႆႈထွမ်ႇလႆႈယိၼ်း ၵေႃႉတီႈႁဝ်းလႆႈထူပ်းလႆႈႁၼ်ၼၼ်ႉၼႆလႄႈ ပိူၼ်ႈႁႂ်ႈမီးဢုပဵၵ်ႉၶႃႇပႃႇရမီႇ တဵတ်ႈတဵတ်ႈယဵၼ်ယဵၼ် ပီႈၼွင်ႉႁဝ်းၶႃႈ ၼၼ်ႉၼႃႇ ပဵၼ်ၼင်ႇၼႆၼေႃႈ။ ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ မိူဝ်ႈၼႆႉ ၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉ ပဵၼ်ၼင်ႇၼႆၶႃႈ။ ပၢႆပေႃးသိုဝ်ႈတၢင်းဝၼ်းၸၼေႇ ဝၼ်းသဝ်ၼင်ႇၼႆၵေႃႈ ႁဝ်းၶႃႈထွမ်ႇယိၼ်းၵႂၢမ်းလူင်ၼႄႇ ၵႂၢမ်းလွင်ႈၶူင်းၼႄႇ ၵႂၢမ်းတႆးပၢၼ်ၵဝ်ႇၼႄႇ ဝေႃးႁႃႇရၵပ်ႉပျႃး ၵႂၢမ်းဝွၵ်းၼႄႇ ၸႃႉၸိူဝ်းၼႆႉ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼေႃႈ ပၢႆပေႃး ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵႆႈတႆႈ ႁူမ်ၸူမ်းႁပ်ႉတွၼ်ႈ ဢဝ်ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ မိူဝ်ႈၼႆႉ ဝၼ်းႁူဝ်ၶဝ်ႈပႃး ဢဝ်လႅမ်ၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၼႆႉဝၼ်းၽိတ်ႉၼေႃႈ မိူဝ်ႈၽုၵ်ႈၵေႃႈတေပဵၼ်လိူၼ် 11 လွင်ႈ 14 ၶမ်ႈ တေပဵၼ်လိူၼ် 11 လပ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၶိူဝ်းတႆးႁဝ်းၶႃႈ လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၸိူင်ႉၼင်ႇတေပုၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေးဝႃႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး သိုဝ်ႉပိတ်ႉၸေးၵႃႈၶၼ် တၢၼ်ႇၽူဝ်ယႂ်ႇလူင် တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃးၵႂႃႇၵႃႉမိူင်းၵႆ ဢွၵ်ႇၵႂႃႇၵႃႉမိူင်းၵႆ တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် ၽုၺ်ႇပၢင်လိၵ်ႈပၢင်တြႃးဝႃႈ တေၸႃႉႁေႃးလေႃႉႁေႃးၵႃးဝႃႈ တေၸႃႉႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈပၢႆးမွၼ်း လွင်ႈတႅမ်ႈပၢႆးမွၼ်း လွင်ႈႁႆႇ လွင်ႈတိုင်ႈ လွင်ႈႁွင်ႉ လွင်ႈၵျွၵ်ႉ လွင်ႈၵႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈၵူၺ်းၼႃႇဝႃႈ။ ၵမ်ႈၼမ်ၼမ်ၼၼ်ႉတႄႉ ပိူၼ်ႈလႄႇၵၼ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မၢၵ်ႇၵူဝ်းၵႂႆႇတႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၼ်သၢႆ ၶူၼ်ႁူဝ်ပႅတ်ႈ လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ မိူၼ်ၼင်ႇၵေႃႉၵိူတ်ႇပီမႃႉၶၢမ်ႇၼႄႇ ဝၼ်းမႃးၶၢမ်ႇၼမ်ႉၶၢမ်ႇၵဵဝ်ႇ ၸတႃႇဝုတ်ႉၶၢမ်ႇဢူၼ်ပိူဝ်ႈၼႄႇ ၸႃႉၸိူဝ်းၼႆႉ ပိူၼ်ႈၵၢၼ်ၵျႃႇလႃးလႃး မိူၼ်ၼင်ႇၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႉ 1385 ၶု ပီပၢင်တၢႆၼႆႉ ၽူႈမီးၼမ်ႉၵၢမ်ႇၵဵဝ်ႇ ၸတႃႇဝုတ်ႉၵၢမ်ႇဢူၼ်ပိူဝ်ႈၼမ်တၢၼ်ႇၵေႃႈ ၵေႃႉပဵၼ်ၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃးလႄႈ ၼၢင်းၼၼ်ႉၼႆၶႃႈၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ။ ဢမ်ႇၼၼ် ႁဝ်းပွင်ႇၸႂ်ႁဝ်းၵေႃႈလႄႈဝႃႈ ဢလူဝ်း ပဵၼ်ၼင်ႇႁိုဝ်ၼေႃႈ ၼႂ်းပီၼႆႉ ပေတူၵ်းယၢပ်ႇတူၵ်းၵိၼ်းၼႃႇၼေႃႈ ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်းယၼ် ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်တၢင်းတုၵ်ႉၶ ယၢပ်ႇၵိၼ်း တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶတၢင်းၼွၵ်ႈမဝ်ႇၵႃး တုၵ်ႉၶပႃးၼႂ်းမၢၵ်ႇႁူဝ်ၸႂ် မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ် ၵမ်းပီႈပီႈၼွင်ႉၼွင်ႉ ဢဝ်တၢင်းတုၵ်ႉၶယၢပ်ႇၵိၼ်းဝႃႈ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ လုၵ်ႈလၢင်းဝႃႈ တႆးၵေႃႉတႆးသေဝႃႈ ၽူဝ်ဝႃႈမေးဝႃႈ ဢဝ်တၢင်းၶီတၢင်းလိူတ်ႇတၢင်းမႆႈ မႃးဢၢပ်ႇပၼ်ၵၼ်ၼႆလႄႈ ပိူၼ်ႈႁွင်ႉဝႃႈ ထိုင်ၽွင်းယၢမ်း ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်မၼ်းပိူဝ်ႈ ပေႃးၸိူင်ႉၼင်ႇၼၼ် သင်ၸိူင်ႉၼင်ႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် တၢၼ်ႇလီလႆႈတၢႆ သဵင်ႈၵၢမ်ႇသုတ်းမုၼ် ၼင်ႇႁိုဝ်တေမွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်းၼၼ်ႉ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးလွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းလိူၼ်လပ်းသေလႄႈ ၵမ်းၼၼ်ႉ ပေႃးဝၼ်းလိူၼ်မႂ်ႇ 1 ၶမ်ႈ တၼင်းလႃႇ ဝၼ်းၸၼ် တီႈ 13 ၼႆႉ ၵေႃႈၸွင်ႇၵွႆႈတႆႈဢဝ်ၶိုၼ်းသေလႄႈ တေႁဵတ်းႁႂ်ႈၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ တေလႆႈတႅမ်ႇၼႃႇမႃးၸိုဝ်ႈသဵင် တႆႈပႅတ်ႈလိူၼ်လပ်း တႆႈဢဝ်ဝၼ်းလိူၼ်မႂ်ႇ 1 ၶမ်ႈယဝ်ႉ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁႂ်ႈလႆႈပႂ်ႉထႃႈ လႆႈၸမ်ၸေႈၸိမ်ႇ ဢၼ်လႂ်တေဢမ်ႇပႆႇလႆႈၼုင်ႈ ၼင်ႇႁိုဝ်တေလႆႈၼုင်ႈ ဢၼ်လႂ်တေဢမ်ႇပႆႇလႆႈၵိၼ် ၼင်ႇႁိုဝ်တေလႆႈၵိၼ်လႆႈယမ်ႉ ဢၼ်လႂ်တေဢမ်ႇပႆႇလႆႈႁဵတ်း ၼင်ႇႁိုဝ်တေလႆႈႁဵတ်း ဢၼ်လႂ်တေဢမ်ႇပႆႇလႆႈယမ်ႉ ႁူပ်ႉထူပ်းထိုၵ်ႇၺႃး ႁဝ်းၵေႃႈပၢၼ်ၵူၼ်းတေတၵ်းလႆႈႁူပ်ႉထူပ်းထိုၵ်ႇၺႃး မၢင်ၵေႃႉတမ်ႇပႆႇမီးၵူပ်ႉမီးၵူႈ မၢင်ၵေႃႉတမ်ႇပႆႇမီးၸူႉၵေႃႉႁၵ်ႉၵေႃႉတမ်းၸႂ် မၢင်ၵေႃႉတမ်ႇပႆႇမီးလုၵ်ႈမီးလၢင်း မၢင်ၵေႃႉတမ်ႇပႆႇလႆႈၵႂႃႇၵၢၼ်ၵႂႃႇၵျွင်း ပႆႇလႆႈပွင်ၵၢၼ်လီၵွင်းမူးၵုသူဝ်ႇ မၢင်ၵေႃႉဢလူဝ်ႇပၢၼ်ပဵၼ်ၵူၼ်း တမ်ႇပႆႇလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ၼၼ်ႉၶႃႈယဝ်ႉ။ ပိူၼ်ႈထိုင်လႄႇၵၼ် လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈသေလႄႈ ပၢၼ်ပဵၼ်ၵူၼ်းၼင်ႇႁိုဝ်ႁဝ်းၶႃႈ တေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇသေလႄႈ တေတၼ်းလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ်ၵႂႃႇၼႃႈ။ လိူၼ်လပ်းမႃး ပိူၼ်ႈထိုင်လႄႇၵၼ် လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈ ဝၼ်းမိူဝ်ႈၽုၵ်ႈၼေႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇထႅင်ႈတီႈၼိုင်ႈၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ႇယဝ်ႉၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမွၼ်ႇၸႅမ်ႇ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈၽုၵ်ႈတေၵႂႃႇၵျွင်း ယဝ်ႉၵေႃႈတေၵႂႃႇပုၵ်ႈၸေႃႇတီႈဝၢၼ်ႈၵျေႃႇလႄးဢေႃႈ။ မႄႈလိမ်း မႄႈတႅင် ၸႃႉၸိူဝ်းၼႆႉၵႂႃႇ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ႇ ပေႃးႁဝ်းပႆယူႇၼႂ်းသဵၼ်ႈတၢင်းၵဵင်းလၢဝ် မႄႈတႅင်ၼႆႉၼႆၵေႃႈ ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ တႃႇတီႈတေတႆႈပႅတ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 12 ဝၼ်းမိူဝ်ႈၽုၵ်ႈ၊ ယဝ်ႉၵေႃႈ တၼင်းလႃႇ ဝၼ်းၸၼ်တီႈ 13 ၼၼ်ႉ လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်တီႈ 11 ဢေႃႈ၊ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ဝၼ်းမိူဝ်ႈၼႆႉ ထိုင်လႆႈတႄႇငဝ်ႈၶိုၼ်ႈမႃး မီးသဵင်ၵွင်သဵင်မွင်း လေႃႇမုၼ်တူၼ်ၸႂ်ပၼ် ၸိူဝ်းၸႃႉၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်လႄႈ ၸွႆႈၵၼ်ႁၢင်ႈႁႅၼ်းၶူဝ်းလူႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်း မွင်တီႈမွင်တၢင်းၵေႃႈ ႁၢင်ႈႁႅၼ်းပွႆးၵထိင်ႇၵၼ် တၢင်းပဵင်းလူင်ၼေႃႈ။ မိူဝ်ႈၼႆႉ ပိူၼ်ႈႁၢင်ႈႁႅၼ်းၵၼ် ပိူၼ်ႈတေလူႇမိူဝ်ႈၽုၵ်ႈၶႃႈ ပွႆးၵထိင်ႇ တီႈၵျွင်းပဵင်းလူင်ဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး၊ ဢမ်ႇလီၵဵဝ်ႇၸႃႉ တေၸႃႉႁႅၵ်ႈထႆၼႃး သွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမွႆးလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ၵူၼ်းၸၢႆးၼေႃႈ ၼၢင်းယိင်းလႆႈ ဝၼ်းမိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပူၼ်ႉပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ဢလႃးလူဝ်း ပဵၼ်ပုၼ်ႈၽွၼ်းလီၼႃႇ ပၢႆဢမ်ႇပေႃးဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေမၼ်ႈၵိုမ်းၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ သိုဝ်ႉသတ်းမႃးလဵင်ႉငိူင်ႉဝႄႈ ၸၢင်ႉမဵဝ်းလဵဝ် ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵေႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်လႄႈ ၽယွင်းဝႃႇၸႃႇ သထေးႁိုၼ်ယဵင်ႈ ငိုၼ်းၶမ်းၼမ်တႃႇသီႇသူပ်းပႃး ႁဝ်းၵေႃႈတေလႆႈႁပ်ႉတၢင်းမဵတ်ႉတႃႇဢေးလူ မိူၼ်ၼင်ႇသိူဝ် မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်း မဵတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ ပၢၼ်ၵူၼ်းႁဝ်းၵေႃႈ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝႃႈ တေၵႂႃႇယွၼ်းတၢင်းၸွႆႈထႅမ်တေႃႇပိူၼ်ႈ ၵႂႃႇထၢင်ႇလဵၵ်ႉထိူမ်လူင်ပိူၼ်ႈ ၵႂႃႇသမ်ႇၵႂႃႇၵျွႃးတေႃႇပိူၼ်ႈ ၽႂ်လႂ်တေၶႂ်ႈၸွႆႈထႅမ်ၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈၼပ်ႉယမ်ပုၵ်ႈၸေႃႇဢဝ် လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ၽယွင်းဝႃႇၸႃႇ သထေးႁိုၼ်ယဵင်ႈ ငိုၼ်းၶမ်းၼမ်တႃႇသီႇသူပ်းယဝ်ႉ ႁဝ်းတေမေႃဝူၼ်ႉၶႃႈ သူပ်းတေမေႃဢႃႈ ၼႃႈတေမေႃယုမ်ႉ လွင်ႈလႂ်တီႈႁဝ်းယၢမ်ႈဝူၼ်ႉလႆႈ မၼ်းတေဝူၼ်ႉလႆႈ လၢတ်ႈဢွၵ်ႇမႃးလႆႈ။ ဢူဝ်း ပိူၼ်ႈၽႂ်လႂ်ႁၼ်ၽႂ်ၵေႃႈ ဢေးလူလူၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ်တီႈသဝ်းၼႄႇ ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇတႅပ်းမႆႉ ပဵၼ်မႆႉမင်ႇၵလႃႇ တႃႇမႆႉသဝ် မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း လႆႈသဵင်ႈမိူဝ်ႈၼႆႉၼေႃႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၸူမ်းသိူဝ်းၸွမ်းၸိူဝ်ႉၸႃႉ လႆႈတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၼေႃႈ။ ဢမ်ႇဝႃႈတီႈလိၼ်တီႈႁိူၼ်းတီႈလႄႈ ပိတ်ႉၸေးတၢင်ႇမဵဝ်းၵေႃႈယဝ်ႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ ႁႂ်ႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးလႆႈထိုင်ပၢၼ်လုၵ်ႈပၢၼ်လၢင်း လႆႈသိုပ်ႇတိုဝ်းၵမ်ၵႂႃႇၼေႃႈ။ ၸိူဝ်ႉၸႃႉလႆႈသိုဝ်ႉႁိူၼ်းသိုဝ်ႉယေးၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင် ယဝ်ႉယႃႇၶႄႇၶျႃႇ ပေႃႉၸေးလေး ႁိူၼ်းယေးမီးတီႈသေႁူဝ်ၼွၼ်း ႁႆႈၵေႃႈလႆႈယဝ်ႉၶႃႈ တႃႇတီႈတေၽုၵ်ႇသွမ်ႈ လုၵ်ႈလၢင်းပေႃးမၼ်းတိုဝ်ႉတၼ်းဝႃႈယၢၵ်ႈ ပၢၼ်ၼႆႉမၼ်းၵေႃႈဢမ်ႇလႆႈတုၵ်ႉၶၶႃႈ ႁဵတ်းဢၢင်ႈသၢင်ႈပွင်ဝႆႉပၼ်ၸေႉၸုင်ယဝ်ႉ ၸူမ်းၸွမ်းၶႃႈ။ ဢၼ်ၼႆႉပိူၼ်ႈပုၵ်ႈၸေႃႇၵူဝ်းၵႂၢႆႇမႃး ၵူႈလိူၼ်လိူၼ် လႆႈ 6 ပီပၢႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶျႆးပရႃးၵၢၼ် မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ ပိူၼ်ႈပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆႇၼွၵ်ႈၶၢႆႇၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႇၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉဢေႃႈ ၵႂႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆးၶႃႈ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်သေလႄႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉ ဝၢၼ်ႈမႄႈၼႃႉၼႆႉ တေယူႇၼႂ်းၵႄႈၵၢင် ၵဵင်းလၢဝ်လႄႈမႄႈတႅင်ၶႃႈ။ ၵႂႃႇတီႈသႅင်ႇ ၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင်ၵႂႃႇ တေထိုင်ၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆ ၸၢၵ်ႈယဵပ်ႉၶူဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၽယွင်း ၸွင်ႇပႃး ၽိတ်ႈပၢင်းၵႂႃႇဝႆႉပၼ်ၶႃႈ၊ ၽိတ်ႈပၢင်းယဝ်ႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပဵင်းလူင်ၶႃႈ ဢလူဝ်ႇလူဝ်ႇ မိူဝ်ႈၼႆႉၵေႃႈ သဵင်ၵွင်ႈသဵင်မွင်းၵၼ် မိူဝ်ႈၽုၵ်ႈၵေႃႈ ပိူၼ်ႈတေမီးပွႆးၵထိင်ႇၼေႃႈ။ ပၢႆဢမ်ႇပေႃး ပိူၼ်ႈလႆႈပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉပဵင်းလူင် လၵ်းတႅင်ႇ ပုၵ်ႉၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ၊ ပုၵ်ႉၸေႃႇတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ၊ ပေႃးပဵၼ်ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇပုၵ်ႉၸေႃႇလႆႈတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၼွင်ႉၼၢင်းပေႉ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းသင်လီဢေႃႈ ဢမ်ႇလီႁဵတ်းသင်ၶႃႈ၊ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ လႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ႁဝ်းၶႃႈၵေႃႈ ထွမ်ႇၵႂၢမ်းလူင်ၼႄႇ ၵႂၢမ်းလွင်ႈၶူင်းၼႄႇ ၵႂၢမ်းတႆးပၢၼ်ၵဝ်ႇၼႄႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပဵၼ်ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၸွမ်းၵၼ်။ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေၵွင်ႉလင်ဝိၼ်ႇဝၢႆႇၼႃႈပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၼေႃႈ ပဵၼ်ပိတ်ႉၸေးဢယေးယႂ်ႇၶႃႈ။ တူၵ်းထွင်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးၼေႃႈ ပီႇတိဝႃႈၼၼ် တႄႉထႅၼ်းၸွမ်း လမ်ၵွပ်ႈၾႆးမႆႈဢူမ် သူၵႅၼ်ၾႆးၸွမ်း တႄႉၸွမ်းဝႆႉယဝ်ႉၼႄႇ။ ဝႃႈ တေႃႈလဵဝ်ၼႆႉ ႁဝ်းၸႅၼ်ႇၸႃႉၵေႃႈ ပေႃးၵၢင်ၼႃႈ ၵႅၼ်ႇဝၢင်းၼေႃႇ ၼွၼ်းသၢႆး ၵိၼ်ၼမ်ႉသၢႆး ပီႈၸူးၶႄႇတႄႉ ႁဝ်းဢွၵ်ႇလႄႈဝႃႈ ၵမ်းၼႆႉၼႃႇ တွၼ်ႈႁဝ်းတီႈၼႃႈ သူပီႈသေႇသေႇၼေႃႈ ၼေႃႈ တေလၢတ်ႈၼႄ ပီႈလေႃးလေႃး တႃႇမီးမႆႈၵွႆးမိူဝ်းၼေႃႈ ပႆႇၸၢင်ႈယဝ်ႉၼေႃႈ ႁူႉၼေႃႈ ၼေႃႈ။ မႃး ယႃႇၼိုင်ႈလႄႈၼႃႇ ပႆႇပိူင်သၢင်ႈၼႆႉၼေႃႈ ပီႈၼွင်ႉဝွၵ်ႇလၢတ်ႈၼႄ မႄႈဢၢင်ႈ ၵေႃႈပိူၼ်ႈမႃးသမ်ႉၸိုင် ၸိုဝ်ႈၼၢင်းၽၢင်လဵင်ႉဢႃႈ မိူဝ်ႈၼုမ်ႇ မိူဝ်ႈၼႃႈတီႈဝၢၼ်ႈတီႈမိူင်း တဵဝ်းတဵဝ်းတဵဝ်း ၵိၼ်ယူႇၸၢင်ႈလႆႈၵေႃႈ ၶမ်းဢမ်ႇၸႂ်ႈၼႄႇ။ မႃးၵမ်းၼႆႉ ပူႇတေပဵၼ်ၼႄ ပႃးတၢင်းဢဝ်ၵေႃႈၼႃႇ ၼႃႈၼွင်ႉတေလၢတ်ႈၵမ်းလဵဝ် မႃးၼႃႈပီႈဢိူၺ်း။ ပိူၼ်ႈၼွင်ႉၼွင်ႉၵေႃႈၼႃႇ လႆႈယူႇဝၢၼ်ႈၼွၵ်ႈႁေလႄႈၼႃႇ ပၢင်ႇသူလႅဝ်ၵေႃႈ သၢင်ႈသၢင်ႈၼႃႇ ၵေႃႈမိူင်းမိူင်း ၶူဝ်ယုမ်ႉထိူဝ်ႉၼူၼ်း ၵေႃႈပီႈၼွင်ႉၶဝ် သမ်ႉထိုင်ၸိူဝ်း ၶမ်း ပႆႇၸၢင်ႈယၢင်ႈၶႃႈၼႄႇ။ မႂ်းသူ ဝၼ်းတူၺ်းၼႃႇၶမ်း ၼႃႇတေႃႈလဵဝ်ၼႆႉ ပဵၼ်မႆႈပဵၼ်ဝႃး ၵူၺ်းၸဵမ်ၸႃးလႆႈသူ ၼွင်ႉပဵၼ်ၶႃႈပဵၼ်ဝႅၵ်ႇဝႃႈ ဢေႃႈ ၼွင်ႉယၢၼ်တီႈဝၢၼ်ႈတီႈမိူင်း ဢွတ်ႇမႃးၼႆၼႆၵေႃႈ ၵႄႈၵိၼ်ၶဝ်ႈဢၼ်ပိူၼ်ႈၵေႃႈ ၶမ်း လတ်းတၢင်းမႆႈ ၼေႃႈ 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 သူတေၸွမ်းမိူဝ်းၼႆႉ ပီႈတေဢဝ်မိူဝ်းႁဵတ်းမီးလႄႈ ၶမ်း သမ်ႉမိူဝ်းၸဝ်ႈပဵၼ်ၶႃႈ မိူဝ်ႈမဵဝ်းၵေႃႈဝၼ်း ၵေႃႈမိူင်းၼႆႉၼႃႇ ၵေႃႈပီႈမိူဝ်းပဵၼ်ၸၼ်တႃႇ ပႂ်ႉတိၼ်ၽႃႈၵေႃႈၸဝ်ႈ ၼွင်ႉမီးမႅင်ပၼ်ယုင်းၼေႃႈ။ ၶေႃႈၵႃႈလင်ပႃႈမုင်းဢိူဝ်ႈ တေႃႈလဵဝ်ၼႆႉၵေႃႈ ပီႈဢဝ်တႃႇမႃးတႅၼ်းၶႃႈ လုၵ်ႈၶႃႈမႄႈၶုၼ်ဝၢၼ် ပီႈဢိူဝ်ႈၼႃႇၼႄႇ။ မိူဝ်ႈသူဝၼ်းတူၺ်းလႃႈၶႃႈမႃး ၼႃႈမီးယူႇလူၺ်ႈႁၢၼ်မႃး ပီႈဢိူဝ်ႈ ၽူႈၸၢႆးယူႇလူၺ်ႈၺၢၼ်ႇ ၵမ်ႇမႃႇၼႆႉၼႃႇ ၼွင်ႉတေလၵ်ႉသႂ်ႇၺၢၼ်ႇ သူပီႈၵိၼ်ၼမ်ႉၸၢႆးၼႃႇ ၶမ်းႁွမ်ဢွၼ်ႇၼႃႇ ဢွၼ်ႇၼႃႇၼႄႇ။ မေႃဝႃႈ သူဝႃႈၵေႃႈ ၵမ်းၼႆႉၼႃႇ တႃႇသူပီႈတိၼ်ပႆတွတ်ႇ တႃႇပႅတ်ႈလတ်းၽႅဝ် ပွင်ႇၵႅင်တွင်းၼေႃႈ။ ၽွင်းတေႃႈလဵဝ်ၼႆႉ သူပီႈမႂ်း တွင်ႈယွၼ်းထၢမ်ၵႂႃႇ တႃႇတူၺ်းလူးၶႃႈ မိူဝ်ႈဢဝ်ၵေႃႈ ၸိုင်ဝႃႈၼႄႇ။ မိူဝ်ႈမွၵ်ႇသူမႂ်းၼႆႉ ၵမ်းဢိူဝ်ႈ တၢၼ်ႇလီဝူၼ်ႉတူၺ်းၼႃႇ ပီႈဢိူဝ်ႈ ထႅၼ်ႈဝႃႈလႃႇ သႅင်ၵျေးၸူး ပွင်ဢမ်ႇႁူဝ်ၼေႃႈ။ တူၼ်တူဝ်ပွင်ဢမ်ႇငဝ်း ႁဝ်းလဵင်ႉဝၼ်းလဵဝ် ဢမ်ႇယႂ်ႇလူင် ပီႈဢိူဝ်ႈ ပီႈဢမ်ႇသိုဝ်ႉ ၼႅင်ႈသႂ်ႇၶွင်သေလႄႈ လေႃးၶႃႈယဝ်ႉ။ သူပီႈမႂ်းၼင်ႇၶေႃယွၼ်း ဢေႃႈ ပီႈမႂ်းလီၵႅင်ႈၵွၼ်ႇတွင်းယဝ်ႉ ၵမ်းၼႆႉၼႃႇ ဢူမ်ႈပၼ်ၵေႃႈ မၼ်းလမ်ႇဝႃႈၵူၺ်းၼေႃႈၼႃႇၼႄႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈၵၼ် တေႃႇမႄႈထဝ်ႈ တီႈယူႇတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈ တႃႇတွၼ်း ပီႈၼွင်ႉႁဝ်းၶႃႈ တီႈလႆႈတုၵ်းယွၼ်း ထွင်ႇၵႂၢမ်းလွင်ႈၶူင်းၵႂၢမ်းလူင် ပီႈၼွင်ႉမႄႈႁွင်ႈသွၼ်ၼေႃႈ ပီႈၼွင်ႉတၢင်းမိူင်းပွၼ်ႇ ၶုၼ်ယုမ်ႇ ပီႈၼွင်ႉတၢင်းၼိူဝ်လွႆၶႃႈ ပၼ်ယိၼ်းပၼ်ႁႅင်း ၵူမ်ႈၵွမ်ႈၼွမ်းဝႆႈ ယွၼ်းလွင်ႈမုၼ်တူၼ်ၸႂ်ပၼ်ၼေႃႈ။ ၶႂ်ႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီ ၵမ်လီၶိူဝ်းတႆးႁဝ်းၶႃႈၵေႃႈ ယႃႇပေလိုမ်းၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ၼင်ႇႁိုဝ်ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ႁဝ်းၶႃႈ ၸူးတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈၼေႃႈ။ ဢမ်ႇဝႃႈတၢင်းယူႇထုပ်ႉ ဢမ်ႇဝႃႈတၢင်းယူႇထုပ်ႉပၢၼ်ၵဝ်ႇ ယဝ်ႉၵေႃႈ တၢင်းလႅင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လႅင်းယူႇထုပ်ႉ ၸိုဝ်ႈဝႃႈ တႆးထႆး 198 ၼေႃႈ။ တၢင်းဢွမ်ႇလူမ်းၵေႃႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ။ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ တၢင်းၵျၢင်ႉလီ ၵမ်လီၶိူဝ်းတႆး ၼင်ႇႁိုဝ်တေၸိုဝ်ႈတေၸႂ်ႈ ဝၼ်းတႂ်ႈဝၼ်းၼိူဝ် ၼင်ႇႁိုဝ်ႁဝ်းၶႃႈ တေလႆႈၶိုၼ်ႈယႂ်ႇမၢၵ်ႈမီးၵၼ်ၵႂႃႇၼႃႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယဵၼ်းပဵၼ်ပိူၼ်ႈသေလႄႈ လႆႈၵႂႃႇဢဝ်ၽိင်ႈထုင်းပိူင်ၼၼ်ႉၵေႃႈ ပၢႆႈပႅတ်ႈၶိူဝ်းတႆး ယဵၼ်းပဵၼ်ပိူၼ်ႈသေလႄႈ ဢမ်ႇၶႂ်ႈႁၵ်ႉၽိင်ႈထုင်း တၢင်းႁၢင်ႈလီၶိူဝ်းတႆး မိူၼ်ၼင်ႇမွင်တီႈမွင်တၢင်း ပီႈၼွင်ႉႁဝ်းၶႃႈ တႄႇၼႃႈႁိူၼ်းတႃယေး ၵိုင်ႉၵၢင်ႉႁဵတ်းၵႂႃႇၼႂ်းဝႃႈ ၵိုင်ႉၵၢင်ႉႁဵတ်းၵႂႃႇ ၼႂ်းလိူၼ်ၵိၵ်ႉ ပၢႆဢမ်ႇပေႃးၼႃႇ ပဵၼ်ပီႈၼွင်ႉတႆးတႄႉတႄႉၶႃႈ။ ဢမ်ႇၶႂ်ႈဢဝ်ၵွင်ဢဝ်မွင်း ဢမ်ႇၶႂ်ႈဢဝ်ၸၢတ်ႈသႅင်းတႆး ဢမ်ႇၶႂ်ႈဢဝ်ၵႂၢမ်းတႆး ၵႂႃႇၽုၺ်ႇၼႂ်းပွႆးပၢင်ၶႅၵ်ႇ ဢဝ်ၽိင်ႈထုင်း တၢင်ႇၸိူဝ်ႉတၢင်ႇၶိူဝ်း မႃးၽုၺ်ႇမႃးၽႄပၼ် ၼႂ်းပၢင်ပွႆး ပေႃႈမႄႈၵေႃႈ ၵိၼ်ၶဝ်ႈၽၵ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး လိူတ်ႈၼိူဝ်ႉလုပ်ႇၼိူဝ်ႉ ၵေႃႈပဵၼ်တႆးတင်းသဵင်ႈ ယဝ်ႉၵေႃႈ လီဝူၺ်ႇလီၸင်း တေႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇႁဝ်း ၵွပ်ႈပိူဝ်ႈၵၢၼ်တႄႇၼႃႈႁိူၼ်းတႃယေးဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ ၸႃႉၸိူဝ်းၼႆႉ ႁဝ်းဢမ်ႇၸႂ်ႈယူႇမိူဝ်ႈၼႆႉမိူဝ်ႈၽုၵ်ႈလူး ပီႈၼွင်ႉႁဝ်းၶႃႈ။ ယိင်းလႄႈၸၢႆး ၸၢႆးလႄႈယိင်း ဢဝ်ၵၼ်ပဵၼ်ၽူဝ်ပဵၼ်မေးယဝ်ႉၼႆၵေႃႈ တႃႇယူႇၵႂႃႇၵိၼ်ၵႂႃႇ တႃႇတေလႆႈပွင်ႇၸႂ်ၵၼ်လူး။ မွင်ပွၵ်ႈ ၸွင်ႇႁၼ်လႃႈလီႁဵတ်းၵႂႃႇ ၵမ်းလိုၼ်းသုတ်း မၼ်းလႆႈၼွၼ်းၸွမ်းႁဝ်းယဝ်ႉ။ လီဝူၺ်ႇလီၸင်းလီၸၢၼ်းတေႃႇႁဝ်း။ မေးၵေႃႈ ဢမ်ႇပေႃးတေဢဝ်ထႅင်ႈ ၵေႃႉသွင်ၵေႃႉသၢမ်ၵေႃႉ ဢဝ်ပႅတ်ႈဢဝ်ပႅတ်ႈၵႂႃႇၵေႃႈမီး၊ ၽူဝ်ၵေႃႈ ဢမ်ႇပေႃးတေဢဝ်ပႅတ်ႈဢဝ်ပႅတ်ႈၵႂႃႇၵေႃႈမီးတႃႇသေႇ။ ၼၼ်ႉၵွပ်ႈပိူဝ်ႈ မိူဝ်ႈတႄႇတင်ႈပူၵ်းတင်ႈ တၢင်းတီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ မွင်ပွၵ်ႈမွင်မဵဝ်း မၼ်းၸႂ်ႈၵိူတ်ႇၶိုၼ်ႈ မိူဝ်ႈၼႆႉမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶုၵ်းၶူၼ်ႉဝူၼ်ႉဝႃႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေး မီးပိတ်ႉၸေးၼမ်လိူင်ႇ လႆႈတိူင်ႇၵၢဝ်ႇလူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇသေ လႆႈယူႇၵႂႃႇၵိၼ်ၵႂႃႇ တေႃႇပေႃးလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈၸၢင်ႉမႄႈၸၢင်ႉ ဢလၢင်းပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ဝႆႉ။ ဢူဝ်း ၽူဝ်လႄႈမေး မေးလႄႈၽူဝ်ၼေႃႈ တူၺ်းလူး ပိူၼ်ႈၵႂႃႇၵၢၼ်ၵႂႃႇၵျွင်း ပိူၼ်ႈၵႂႃႇပွႆးၵႂႃႇလၢမ်းၵၼ် ပိူၼ်ႈတွႆႇၶႅၼ်ၵၼ် ၽူဝ်လႄႈမေး မေးလႄႈၽူဝ် ပိူၼ်ႈတွႆႇဢဝ်လုၵ်ႈဢဝ်လၢၼ်ၵႂႃႇ။ ၵဝ်သမ်ႉမီးတူဝ်ၵေႃႉလဵဝ် တေၵႂႃႇၸွမ်းၵေႃႉၼၼ်ႉ ၵမ်းၵူဝ်ၸူႉၵေႃႉၼၼ်ႉႁၼ်ၵဝ် တေၵႂႃႇၸွမ်းၵေႃႉၼၼ်ႉ ၵူဝ်ၸူႉၵေႃႉၼၼ်ႉ တေလႆႈၺႃးသႂ်ႇထႅင်ႈၼၼ်ႉ။ တူၺ်းၶႃႈလႄႈ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ ၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈတေပဵၼ်ပွႆးပၢင်ၶႅၵ်ႇ ၶိုၼ်ႈႁိူၼ်းမႂ်ႇ ဝႃႈၸႃႉၸိူဝ်းၼႆႉၼေႃႈ ပွႆးလွမ်မုၼ်တူၼ်ၸႂ် ပွႆးႁပ်ႉသူး ဝႃႈၸႃႉၸိူဝ်းၼႆႉ ၶႅၼ်းတေႃႈႁဝ်းၶႃႈၵေႃႈ ၸၢင်ႈဢဝ်လုၵ်ႈလၢၼ်ပီႈၼွင်ႉတႆးၼေႃႈ ၶျႃႉသူးပၼ်ၶဝ်ၶႃႈ ပဵၼ်ၸဝ်ႈၵွင်ၸဝ်ႈမွင်း ၸဝ်ႈၶွင်ၸၢတ်ႈသႅင်းတႆးၼႆႉ ၵႂႃႇပျႃးလွမ်မုၼ်တူၼ်ၸႂ်ပၼ် ၼႂ်းပၢင်ပွႆး တ တၢင်းမူၼ်ႈတၢင်းပျေႃႇၼေႃႈ။ ႁဝ်းတေလဵပ်ႈၶူဝ်းလူႇၼႄႇ တေမီးပွႆးၵိၼ်ပွႆးလူႇ ပွႆးတၢၼ်းပွႆးယႂ်ႇပွႆးလူင် မီးၵွင်ႈမီးမွင်းၵေႃႈ လွင်ႈမုၼ်တူၼ်ၸႂ် သိုပ်ႇသၢၼ်တိုဝ်းၵမ် ဢဝ်လွင်ႈႁႆႈလွင်ႈတိုင် ပၢႆးမွၼ်းၶိူဝ်းတႆး ၵႂႃႇပျႃးၼႄပၼ်ပိူၼ်ႈၼမ်ၼမ်ၼေႃႈ။ ယႃႇပေလႆႈဝႃႈ ၶွင်ပိူၼ်ႈၼၼ်ႉ ၶႅၼ်းသေၶွင်တႆး ၶွင်တႆးၼႆႉ ယၢမ်ႈၼႃႇ ဢမ်ႇၶႅၼ်းမိူၼ်ၶွင်ပိူၼ်ႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ဢၼ်လႂ်ပဵၼ်ၶွင်လီၶိူဝ်းတႆးၵေႃႈ ဢဝ်ပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ ပွင်ႇၸႂ်လီၶႃႈ။ ပိူၼ်ႈႁဵတ်းပွႆးပၢင်ၶႅၵ်ႇဝႃႈ ပိူၼ်ႈႁဵတ်းပွႆးၵူပ်ႉၵူႈၵေႃႈယဝ်ႉ ၶိုၼ်ႈႁိူၼ်းမႂ်ႇၵေႃႈယဝ်ႉ ပိူၼ်ႈလဵပ်ႈသွမ်းတေႃႇလဵပ်ႈၶူဝ်းလူႇ ၵွင်မွင်းတင်းၼၼ်ႉ ပီႈၼွင်ႉႁဝ်းၶႃႈ ပိူၼ်ႈလႆႈၵႂႃႇယိူင်ႈတၢင်ႇတီႈတၢင်ႇတၢင်း မွင်ၵေႃႉၼႆႉ ၵႂႃႇၵျိူၵ်ႈလူး ၵျိူၵ်ႈယိင်းၸိူင်းၼၢႆးၸိူင်း ၵျိူၵ်ႈၼၢင်း မၢင်းသၢၼ်း ၼၢင်းသမီးၶွင်ပိူၼ်ႈ တၢင်ႇဝၢၼ်ႈတၢင်ႇမိူင်းယဝ်ႉ ဢဝ်ၶွင်ပိူၼ်ႈၼၼ်ႉၼႃႇ မႃးယိူင်ႈၼႂ်းမိူင်းႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မႄႈသၢႆ တႃႈၶီႈလဵၵ်း ပိူၼ်ႈပွင်ၸႅင်ႈလႅင်းလီသေတႃႉ ၼႆၵေႃႈ ပိူၼ်ႈၵၢတ်ႇၵျႃႇ တႃႇတီႈတေလႆႈ ၵၢၼ်ၵျၢင်ႉလီၵမ်လီၶိူဝ်းတႆး ပီႈၼွင်ႉႁဝ်းၶႃႈ ပၢႆပေႃးၵူႈပၢတ်ႈပၢတ်ႈ ပိူၼ်ႈလႆႈၵႂႃႇပူႇၸေႃႇ တေၼင်ႈၽိူၵ်ႇဢၢင်ႇၶၢဝ်ၵၼ် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉဢေႃႈ။ ၵိဝ်ႇပႃႇ ဝၢၼ်ႈလူင်ဝၢၼ်ႈလဵၼ်ႇၶႃႈ တေၼင်ႈၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ယူႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၼေႃႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ၵႂႃႇပူၼ်ႉမႃးလႆႈ ၵႂႃႇပူႇၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး မိူဝ်ႈလဵဝ်ႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်တီႈၼၼ်ႈယဝ်ႉ။ ႁဝ်းၶႃႈၽိတ်ႈပၢင်းၵႂႃႇဝႆႉပၼ်တီႈ ႁႂ်ႈတပႄးတပၢၼ်း ၽိတ်ႈပၢင်းမိူဝ်းဝႆႉပၼ်တီႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈ မိူဝ်ႈပူၼ်ႉမႃးၼၼ်ႉၵေႃႈ ဢမ်ႇပႆႇမႃးထိုင်တီႈၼၼ်ႈၼေႃႈ။ ပေႃးႁဝ်းမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း PT မႃးယဝ်ႉ တေယူႇၽၢႆႇၶႂႃမိုဝ်း တီႈဝႃႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆပဵတ်ႈ ၶၢႆပေႇ ၶၢႆၵူၺ် ၶၢႆလူင်ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. သႅင်ႇယႂ်ႇ တီႈလဵၼ်ႇႁႃႈၼၼ်ႉၼေႃႈ တေယူႇၽၢႆႇၶႂႃမိုဝ်း တီႈပဵၼ်ႁိူၼ်းဢုတ်ႇသၢမ်ထပ်ႉ တီႈပိူၼ်ႈၶၢႆ ၸၵ်းသၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈၼေႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဢိူင်ႇဝဵင်းၶျႆးၼၼ်ႉၼႃႇၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇလႆႈ မိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ် ၸူမ်းၸွမ်းၶႃႈ ပိူၼ်ႈလႆႈသိုဝ်ႉ ႁဝ်းလႆႈသိုဝ်ႉ ပိူၼ်ႈလႆႈၶၢႆ ႁဝ်းလႆႈၶၢႆ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးတင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ဢမ်ႇၵၢတ်ႇဢမ်ႇၵျႃႇ တႃႇလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇဝႆႈၽြႃး ၵဵဝ်ႇၸႃးသၢင်ႈပႃႇရမီႇ ၼႂ်းပၢၼ်ၵူၼ်း ဝႃႇသၼႃႇႁဝ်းႁိူဝ်ႈႁိူင်းဢေႃႈ။ ပီႈၼွင်ႉမႄႈသူၺ်ႇ ပီႈၼွင်ႉမႄႈဢၢႆ ပီႈၼွင်ႉတၢင်းမိူင်းပၢဝ်ႉၵဵင်းလၢဝ် ပွင်ႇၸႂ်လီၶႃႈ ၸႃႉၸိူဝ်းၼႆႉ ပိူၼ်ႈၵျၢင်ႉလီၵမ်လီယူႇတႃႇသေႇ မိူဝ်ႈပူၼ်ႉမႃး ဢမ်ႇပွင်ႇၸႂ် ဢူဝ်း ၵမ်လီ တႆႈပၼ်ဢိတ်းလူး ႁဵတ်းပၼ်ဢိတ်းလူး ၵူၺ်းၼႃႇဝႃႈ ပတိပတ်ႉတိသႃႇသၼႃႇ ႁဝ်းဢမ်ႇလႆႈၵဵဝ်ႇၸႃး ႁဝ်းဢမ်ႇလႆႈဝႆႈၽြႃး ႁဝ်းဢမ်ႇလႆႈၶတ်းၸႂ်လုမ်းလႃး မၼေႃးၵၢမ်ႇၸႂ်ႁဝ်း ၸႂ်ပိတ်းၸႂ်ပွတ်းၵေႃႈ ၸႂ်ပိတ်းၸႂ်ပွတ်းယူႇၼင်ႇၼၼ်။ ၵူၺ်းၼႃႇဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈႁႂ်ႈပီႈၼွင်ႉႁဝ်းၶႃႈ ပူႇၸေႃႇမႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ တေလႆႈမီးၽွင်းယၢမ်းသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်သေလႄႈ ဝႃႇသၼႃႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႈတၢင်းယူႇလီမၢၵ်ႈမီးၵႂႃႇၼႃႈ လႆႈဝႆႈၽြႃးၽွမ်ႉၽဵင်ႇၽွမ်ႉႁူမ်ႈၵၼ် လႆႈသူးတွင်းတိူင်း ၶတ်းၸႂ်ၵဵဝ်ႇၸႃး ၸႅတ်ႈၸေႈတူၺ်း ဢၼ်လႂ်တၢၼ်ႇလီပႅတ်ႈ ဢၼ်လႂ်တၢၼ်ႇလီထႅင်ႈ ဢၼ်လႂ်တၢၼ်ႇလီဢဝ် ဢၼ်လႂ်တၢၼ်ႇလီပႅတ်ႈ ၼၼ်ႉၶႃႈယဝ်ႉ မၼ်းတေပေႃႇမႃးၼႂ်းၸႂ်ၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ပူႇၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇၼႆႉ ၵႂႃႇပူႇၸေႃႇလႆႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႉ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် ပီႇၸေႇ ၶူဝ်းလူႇၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇလႆႈ မိူဝ်ႈၼႆႉယဝ်ႉၼႆၵေႃႈ ၼႂ်းၽွင်းယၢမ်းလိူၼ် 12 မႂ်ႇ မီးဝၼ်းတၼင်းလႃႇ ဝၼ်းၸၼ်ထီႉ 13 ယဝ်ႉၵေႃႈ ဝၼ်းထီႉ 15 ပီႈၼွင်ႉႁဝ်းၶႃႈ ဝၼ်းထီႉ 16 ၼႆၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇၶႃႈ ဝၼ်းတၼင်းလႃႇ ဝၼ်းၸၼ်ထီႉ 13 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ၊ ပုတ်ႉတႁူး ဝၼ်းပုတ်ႉထီႉ 15 လိူၼ် 12 မႂ်ႇ ၶိုၼ်ႈ 3 ၶမ်ႈ၊ ၵျႃႇသပတေး ဝၼ်းၽတ်းထီႉ 16 လိူၼ် 12 မႂ်ႇ ၶိုၼ်ႈ 4 ၶမ်ႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇလႆႈၶႃႈ တင်းမိူင်းတႆးလႄႈ မိူင်းထႆးၶႃႈဢေႃႈ။ ၵူၺ်းၼႃႇဝႃႈ ပေႃးႁဝ်းတေတႅပ်းတတ်းၸႂ် သိုဝ်ႉလူတ်ႉလႃးၵႃးၶီႇ ဢၼ်ဝႃႈၼၼ်ႉၵေႃႈ ၼင်ႇပၢတ်ႈၼိုင်ႈၵေႃႈ ႁႂ်ႈႁဝ်းၶႃႈ ႁူႉၸၵ်းၸႅတ်ႈၸေႈတူၺ်းဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင် ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼၼ်ႉၼႃႇ ၼင်ႇႁိုဝ်သီတေထုၵ်ႇတေထွၵ်ႇ ၼင်ႇႁိုဝ်တေမျၢတ်ႈတေထွၵ်ႇ မျွၵ်ႈပၼ်ႁဝ်း ယူႇလီမၢၵ်ႈမီးၵႂႃႇၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ၵူၼ်းဝၼ်းၸၼေႇ ဝၼ်းသဝ်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ သွင်သီၼႆႉ ငိူင်ႉဝႄႈၼေႃႈ။ ဢႃႇၼႃႇ ဢမ်ႇၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်သွင်ႇ သီမူၼ်ႇထဝ်ႈမူၼ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင် တေႁွမ်ပွင် ပိတ်ႉၸေး ငိုၼ်းၶမ်း ၼမ်လိူင်ႇလႆႈ လႄႇၵၼ်ၸႂ်ႉသုင်သွင်ႇ သီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ်သုင်သွင်ႇ ၸႂ်ႉသီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင် ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ ၵပ်းသိုပ်ႇတီႈမႄႈထဝ်ႈယုင်ႇၵေႃႈလႆႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းမိူင်း မႄႈႁွင်ႈသွၼ်ဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ မိူဝ်ႈၽုၵ်ႈၼႆႉ တႆႈပႅတ်ႈၼေႃႈ မိူဝ်ႈႁိုဝ်းတႆႈဢဝ်ၶိုၼ်းၶႃႈ။ ယဝ်ႉၵေႃႈ ပေႃးၼွၵ်ႈဝဵင်း ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်ဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 12 ၶႃႈ ၼႂ်းလိူၼ်ႁူၺ်ႇထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 14 ၶမ်ႈ ပဵၼ်လိူၼ် 11 လပ်း လိူၼ်ၵိၵ်ႉလပ်းၵူပ်ႉ ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃး ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသုတ်းသဵင်ႈၶွင်လိူၼ် 11 ၼႆလႄႈ ပဵၼ်လိူၼ် 11 လပ်း ပေႃးပဵၼ်လိူၼ် 11 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ပဵၼ်ဝၼ်းလိူၼ်လပ်း ဢလူဝ်းလူဝ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၸီးပွႆးယေးလႂ် လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈယဝ်ႉ တေလႆႈသုၵ်ႈပႅတ်ႈ ၸိူဝ်းၸႃႉပဵၼ်ၼႃႇ ၵေႃႈတေမဝ်မၢင်ၶျၢမ်းသႃႇလူင်းမႃး၊ ၸိူဝ်းၸႃႉပဵၼ်ဢိတ်းဢိတ်းဢွၼ်ႇဢွၼ်ႇ ၵေႃႈတေႁွၼ်ႇယူႇလီမၢၵ်ႈမီးသေလႄႈ ၸိူဝ်းၸႃႉယူႇလီမၢၵ်ႈမီးယူႇယဝ်ႉၵေႃႈ တေထပ်းတေထႅင်ႈပၼ်ႁဝ်းၶႃႈ ႁႂ်ႈႁဝ်းၶႃႈ လီသေဢွၼ်တွၼ်းသေၵဝ်ႇ။ ဢၼ်လႂ်ဢမ်ႇယၢမ်ႈလႆႈၸၢမ်ႇၸေႉၸိမ်ႇၵေႃႈ တေလႆႈၸၢမ်ႇ၊ ဢၼ်လႂ်ဢမ်ႇယၢမ်ႈလႆႈၵိၼ် တေလႆႈၵိၼ်၊ ဢၼ်လႂ်ဢမ်ႇယၢမ်ႈလႆႈၼုင်ႈ တေလႆႈၼုင်ႈ။ ၸိူဝ်းၸႃႉမီးလွင်ႈသုၵ်ႉယုင်ႈ မၼ်းၵေႃႈတေလပ်းၵႂႃႇမွတ်ႇၵႂႃႇၸွမ်းလိူၼ်လပ်း လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ဢၢပ်ႈတွင်ႈတဵဝ်းၸိၵ်းႁူဝ်ႁဝ်းလူင်း။ ပေႃးမီးၸၢၼ်းႁိူၼ်းၵေႃႈ ဢၢပ်ႈၵၢင်ၸၢၼ်းႁိူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်းၼေႃႈ တွင်ႈတဵဝ်းၸိၵ်းႁူဝ်လူင်းၶႃႈ။ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ႁႂ်ႈမၼ်းဢွၵ်ႇ ၽၢတ်ႇယၢၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ဢမ်ႇဝႃႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ ဢပျၢတ်ႈ ႁဵတ်းၼႅတ်ႈႁႃမျၢတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ၼႃႈၵၢၼ်ဢမ်ႇၶိုၼ်ႈယႂ်ႇ ၼႃႈႁိူၼ်းဢမ်ႇၵတ်းယဵၼ် ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးပိၼ်ႈႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၸႃႉၸိူဝ်းၼႆႉ ႁႂ်ႈမၼ်းႁူင်ႁၢႆသုတ်းသဵင်ႈၵႂႃႇ။ ၸွမ်ဝၼ်းလိူၼ်လပ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႈပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ပၢႆပေႃး ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ တေႁူပ်ႉထူပ်း ဢုပၢတ်ႈယႂ်ႇ ဢုပၢတ်ႈလူင်။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်းၶႃႈ ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႇၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 12 ယဝ်ႉၼႆၵေႃႈ တေပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 12 လိူၼ် 12 တေၵႂႃႇမူၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ်ထတီႈ 27 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ တၼင်းလႃႇ ဝၼ်းၸၼ်ထတီႈ 13 တႆႈဢဝ်ၶိုၼ်းၼေႃႈ။ မိူဝ်ႈၼွင်ႉပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမီးပႃႇမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈႁဝ်းၶႃႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ တေၵႂႃႇၵျွင်း ၵႂႃႇဝႆႈၽြႃး ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ တေၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉတႂ်ႈၵၢင်ၶမ်ႈဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး ပၢင်လူင် လွႆလႅမ် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ် 8 လႆႈၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ဝၼ်းတၼင်းလႃႇ ဝၼ်းၸၼ်ထတီႈ 13 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၶႃႈၼေႃႈ။ ဝၼ်းၽီၵိၼ်ၽီၶႃႈ။ လဵင်ႉၽီ ၽီၵေႃႈတေလႆႈၵိၼ်ၵူၺ်းၼႃႇ ပိူၼ်ႈလီႁဵတ်းႁႂ်ႈမီး ပွႆးဢႃႇမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း လဵင်ႉၽီ လႆႈလီၼႃႇၶႃႈ။ တၼင်းလႃႇ ဝၼ်းၸၼ်ထတီႈ 13 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ယဵပ်ႇယၢင်ႈၶဝ်ႈၼႂ်းလိူၼ် 12 မီးႁၢင်ႈလၢႆလၢႆ တေမႃးၽိတ်ႈမွၵ်ႇလၢတ်ႈပၼ် ပိုၼ်ၽႄႈပျႃးၼႄပၼ်ၵၼ် မိူဝ်းၼႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းၵုင်ႇ ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လႆႈႁႂ်ႈပိူၼ်ႈ ဝူၼ်ႉလီႁဵတ်းလီလၢတ်ႈလီ သၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပျၢၼ်ႇၽွၵ်ႈမျႃႉထွၵ်ႈပၼ်ႁဝ်းၶႃႈ ၵူႈၸဝ်ႈၵူႈပႃး လႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။